မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းၵၢင်ၼႂ် 9 မူင်း ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇၶႃႈၼႃႇ။ ဢွၼ်တၢင်းသုတ်း ယွၼ်းၼွမ်းထိုင်ပီႈၼွင်ႉၶဝ်ၶႃႈ ယွၼ်းၼွမ်းတႄႉတႄႉၶႃႈၼႃႇ။ ၶႃႈဢမ်ႇတၼ်းလႆႈ fact check ၶေႃႈမုၼ်း ၶိူဝ်းၶၢဝ်ႇတႃႇတေၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇၸၢင်ႈၵႂႃႇထၢမ်ပီႈၼွင်ႉပိူၼ်ႈတီႈၵႃႈလႂ်။ လိူဝ်သေၼၼ်ႉၵေႃႈ ၶႃႈၵေႃႈႁၼ်သိုဝ်ႇၶၢဝ်ႇယႂ်ႇလၢႆလၢႆသိုဝ်ႇ ဢွၵ်ႇဝႆႉယဝ်ႉလႄႈ ၶႃႈၵေႃႈလႆႈဢဝ်မႃးလူ။ ၵမ်းၼႆႉၵေႃႈ ပေႃးၼႂ်းၾဵတ်ႉသ်ပုၵ်ႉတႄႉၵေႃႈ ၶႃႈၵေႃႈလႆႈတၢင်ႇပၼ်ၵႂႃႇၶိုၼ်းဢဝ်ၶႃႈၼႃႇ ဝႃႈမၼ်းပဵၼ်လွင်ႈၽိတ်းပိူင်ႈၵႂႃႇ ၶူဝ်တႃႇတေပႆႇလႆႈပဵၼ်သင် တိုၵ်ႉမီးယူႇမိူၼ်ၵဝ်ႇ။ ၶႅပ်းႁၢင်ႈ ဢၼ်ပိူၼ်ႈတၢင်ႇမႃးၼၼ်ႉၵေႃႈ ပဵၼ်ၶႅပ်းႁၢင်ႈမိူင်းရၶႅင်ႇ ဝႃႈၼႆၶႃႈ။ ဢၼ်ၼႆႉတႄႉၵေႃႈ တေလုၵ်ႉတီႈ ၵူၼ်းပၼ်ၶၢဝ်ႇပၼ်မႃးၽိတ်းၼၼ်ႉၶႃႈၼႃႇ။ ယွၼ်းၼွမ်းတႄႉတႄႉၶႃႈၼေႃႈ။ ဢမ်ႇဝႃႈၼႂ်းသိုဝ်ႇၶၢဝ်ႇတႆးႁဝ်းၵူႈၶွင်ႉၵေႃႈ လႆႈၽိတ်းပိူင်ႈၵၼ်ၵႂႃႇၶႃႈၼႃႇ။ ၶိူဝ်းၶၢဝ်ႇတႃႇတေၼႆႉ ႁူမ်ႈပႃးၶႃႈထႅင်ႈၵေႃႉၼိုင်ႈ ၼႆႉၵေႃႈလႆႈဝႃႈမၼ်းပဵၼ်တၢင်းယုပ်ႈယွမ်းႁဝ်းၶႃႈ ဢၼ်ၼိုင်ႈၶႃႈၼေႃႈ။ ယွမ်းႁပ်ႉယူႇတႄႉတႄႉၶႃႈ။ မိူဝ်းၼႃႈမႃးၼႆႉၵေႃႈ တေလႆႈၾၢင်ႉလူၺ်ႈၼႆၼၼ်ႉၶႃႈၼႃႇ။ ယွၼ်းၼွမ်းၶႃႈၼေႃႈ။ တွၼ်ႈတႃႇလွင်ႈၽိတ်းပိူင်ႈၶူဝ်တႃႇတေ ယဝ်ႉၵေႃႈ မိူဝ်ႈဝႃးၼႆႉၶႃႈ ဢမ်ႇတၼ်းလႆႈလူပၼ်ၶၢဝ်ႇၶၼ်ၶမ်းၶႃႈၼေႃႈ။ ၶၢဝ်းယၢမ်းၶႃႈၵေႃႈ တဵမ်ပႅတ်ႈ တဵမ်ပႅတ်ႈႁႄႉၼႆ ႁဝ်းၶႃႈမႃးထွမ်ႇတူၺ်းၶၼ်ၶမ်း ဢွၼ်တၢင်းသုတ်းၶႃႈ။ ၶၼ်ၶမ်းၼႆႉ မိူဝ်ႈဝႃးၼႆႉ ၶိုၼ်ႈသုင်ၵႂႃႇထိုင် 81,500,000 ၼႆၶႃႈၼႃႇ။ ၶၼ်ၶမ်းၼႂ်းလုမ်ႈၾႃႉၼႆႉၵေႃႈ 1 ဢွင်ႇသႃႇၶႃႈၼႃႇ 1 ဢွင်ႇၼၼ်ႉၶႃႈၼႃႇၼေႃႈ ၶိုၼ်ႈၵႂႃႇထိုင် 4,000 ပၢႆတေႃႇလႃႇၼႆၶႃႈၼေႃႈ။ ၼႆႉၵေႃႈလႆႈဝႃႈ ၼႂ်းပိုၼ်း ဢၼ်ယၢမ်ႈမီးမႃးၼႆႉ ပဵၼ်ၶၼ်ဢၼ်သုင်သုတ်းဢႃႉၶႃႈၼႃႇ ဢၼ်တွၼ်ႈသုင်တၢၼ်ႇၼႃႈႁေပွၵ်ႈၼႆၶႃႈၼေႃႈ။ ၶၼ်ၶမ်းၼႆႉ ဢမ်ႇဝႃႈမိူင်းလႂ်ၵေႃႈယဝ်ႉၼၼ်ႉၶႃႈၼႃႇ။ ၶၼ်ငိုၼ်းတႄႉၵေႃႈ လႆႈဝႃႈၼိမ်ဝႆႉယူႇၶႃႈၼႃႇ။ 1 ဝၢတ်ႇထႆး တေလႆႈယူႇမွၵ်ႈ 120 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ တေလႆႈယူႇမွၵ်ႈ 3,000 900 4,000 ၸိူဝ်းၼႆႉၶႃႈ။ ငိုၼ်းၶႄႇ 1 ယွၼ်ႇၵေႃႈ တေလႆႈယူႇမွၵ်ႈ 505 ၶၼ် 506 ၶၼ် ၸိူဝ်းၼႆႉၶႃႈၼႃႇ။ ဢွၼ်တၢင်းသုတ်း ပေႃးၼၼ်ၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ဢၼ်ၼၼ်ႉတႄႉ ဢမ်ႇၽိတ်းပိူင်ႈၶႃႈၼေႃႈ။ ၶႅပ်းႁၢင်ႈမၼ်းၵေႃႈ ၶိုၼ်ႈမႃးၵမ်းလဵဝ်ၶႃႈၼႃႇ။ ၼႂ်းဝၼ်းမိူဝ်ႈဝႃးၼႆႉၼႆၶႃႈၼေႃႈ ၼႂ်းဝၼ်းထီႉ 8 ၶႃႈၼေႃႈ လိူၼ်ထူၼ်ႈ 10 ပီ 2025 ယၢမ်းႁူဝ်ၶမ်ႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇၶူဝ်ၼမ်ႉမင်း ဝႃႈၼႆၶႃႈ။ မၢၵ်ႇ 250 ပွင်ႇ သွင်လုၵ်ႈ ဝႃႈၼႆၶႃႈၼႃႇ။ ၼမ်ႉမင်းၼႆႉ တေပဵၼ်ဝၢၼ်ႈဢွၼ်ႇ ဢၼ်လႆႈႁၢမ်းၵႂႃႇၼၼ်ႉၶႃႈၼႃႇ။ ၸူဝ်ႈပဵၼ်ပၢင်တိုၵ်း ၸူဝ်ႈသိုၵ်းမၢၼ်ႈသိမ်းမိူင်းမႃးၼႆႉၶႃႈၼေႃႈ ႁၢမ်းၵႂႃႇတႃႇ 30 ပီယဝ်ႉၶႃႈ။ မၼ်းပဵၼ်ဝၢၼ်ႈဢွၼ်ႇ ဢၼ်မီးၼႂ်းၵႄႈဝဵင်းၵျွၵ်ႉမႄး လႄႈ ဝဵင်းမိူင်းငေႃႉၶႃႈၼႃႇ။ ပဵၼ်မီးၼႂ်းၵၢင်မၼ်းၼႆႉၵေႃႈ ၶဝ်ၵေႃႈၶၢႆၶဝ်ႈၶၢႆၽၵ်း ၶၢႆၶဝ်ႈသွႆးဢွၼ်ႇႁေ ႁႂ်ႈပီႈၼွင်ႉ ၵူၼ်းဢွၵ်ႇတၢင်းၶဝ် လႆႈမႃးလိုဝ်ႈမႃးၵိၼ်ၼႃႇၶႃႈ။ ဝၢႆးမႃးလင်ႁိူၼ်းၶဝ်ၵေႃႈ တေမီးယူႇမွၵ်ႈ 20 ပၢႆၼႆႉၶႃႈၼႃႇ။ ဝၢၼ်ႈမိူင်းဢမ်ႇလီယဝ်ႉၵေႃႈ ထိုင်တီႈဝၢၼ်ႈပေႃးလႆႈႁၢမ်းၵႂႃႇၼၼ်ႉၶႃႈၼႃႇၼေႃႈ။ ပဵၼ်ၸုမ်းသုၵ်းၸုမ်းသိူဝ် ၵမ်းၵမ်း မႃးလိုဝ်ႈမႃးၼွၼ်း ၶႂ်ႈဢဝ်သင်ဢဝ်ၵႂႃႇ ၸိူဝ်းၼႆႉ ပႆၵိၼ်ၵူၼ်းမိူင်းၵေႃႈ ဢမ်ႇၶၢမ်ႇလႆႈ ႁေၵေႃႈလႆႈႁၢမ်းၵႂႃႇၶႃႈ ဝႃႈၼၼ်။ ၶူဝ်ဢၼ်ၶၢမ်ႈဝႆႉမႄႈၼမ်ႉသိမ်ႇၶႃႈၼႃႇ ၼမ်ႉသိမ်ႇဢၼ်မႃးပွင်ႇတင်းသီႇပေႃႉၼႆႉၶႃႈ ပဵၼ်မႄႈၼမ်ႉဢၼ်လဵဝ်ၵၼ်ၼၼ်ႉၶႃႈ။ ဢၼ်ၼႆႉမၼ်းလႆႈလုၵ်ႉတၢင်းမိူင်းငေႃႉလႆလူင်းမႃး ၶူဝ်တႃႇၶၢမ်ႈၼမ်ႉသိမ်ႇၼၼ်ႉၼေႃႈၶႃႈ ဢၼ်ၶဝ်မိူဝ်းပွႆႇမၢၵ်ႇသႂ်ႇၼႆႉၶႃႈၼႃႇ ၵမ်းၶႃႈလႆႈၶိုၼ်ႈမႃးပဵၼ်ၶႅပ်းႁၢင်ႈမၼ်း မၼ်းတေပဵၼ်လွင်ႈယၢပ်ႇၽိုတ်ႇတွၼ်ႈတႃႇပီႈၼွင်ႉၵူၼ်းမိူင်းၵၼ်ၼၼ်ႉၶႃႈၼႃႇ။ ဢမ်ႇၸၢင်ႈၵႂႃႇမႃးဝဵင်းၵျွၵ်ႉမႄး မၼ်းၵႂႃႇတိုၵ်းပႅတ်ႈယဝ်ႉၶႃႈၼႃႇ။ ပေႃးၵႂႃႇသေၽၢႆႇပုၼ်ႉၵေႃႈ ႁၢမ်းလႆႈမီးဝဵင်းၼမ်ႉသၼ်ႇၵူၺ်းယဝ်ႉၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ မိူဝ်ႈဝႃးၼႆႉၵေႃႈ မီးပီႈၼွင်ႉၵူၼ်းပိုၼ်ႉတီႈသူင်ႇမႃးပၼ်ၶႃႈ ၶႅပ်းႁၢင်ႈလႄႈ ဝီႇတီႇဢူဝ်ႇၶႃႈၼႃႇ ငဝ်းႁၢင်ႈသဵင် ဢၼ်ၸုမ်းသိုၵ်းလွႆၶဝ် မိူဝ်းလိုပ်ႈပႅတ်ႈ ၵူၼ်းဝၢၼ်ႈၵူၼ်းမိူင်း ဢၼ်မီးၼႂ်းၵႄႈဝၢၼ်ႈၼမ်ႉမင်းလႄႈ ဝဵင်းၵျွၵ်ႉမႄးၼႆႉၶႃႈၼႃႇ။ ပီႈၼွင်ႉၸိူဝ်းၼႆႉၼႆႉ ပဵၼ်ၵူၼ်းႁႆႈၵူၼ်းသူၼ်ၶႃႈၼေႃႈ။ ဢၼ်လုၵ်ႉတီႈဝၢၼ်ႈၼမ်ႉမင်းသေယဝ်ႉၵေႃႈ ၶၢႆႉမႃးယူႇၸိူဝ်းၼၼ်ႉၶႃႈၼႃႇ။ ၸမ်တေထိုင်ဝဵင်းၵျွၵ်ႉမႄး ဢမ်ႇဝႃႈယူႇတီႈ 6 လၵ်း 7 လၵ်း 9 လၵ်း 10 လၵ်း ၸိူဝ်းၼႆႉလူင်းမႃး ယွၼ်ႉပိူဝ်ႈဝၢၼ်ႈၼမ်ႉမင်းၼႆႉ ႁၢင်ႈဢႃႈလႄႈ ဢမ်ႇၸၢင်ႈႁၢမ်းပႅတ်ႈဢႃႈလႄႈ ဢမ်ႇၸၢင်ႈယူႇၼႆ ဢွၼ်ၵၼ်ႁႃၼေႃႇႁႃႁဵပ်းႁႃပူၵ်ႇႁေမႃးၶၢႆ မီးၵူၺ်ႈၵေႃႈ ဢဝ်ၵူၺ်ႈမႃးၶၢႆ ယူႇႁိမ်းၽင်ႇတၢင်းႁေၶၢႆၼၼ်ႉၶႃႈၼႃႇ။ ၵမ်ႈၽွင်ႈၵေႃႈ မႃးတႄႇၶိုၼ်းသဵင်ၶဝ်ႈသွႆးမႂ်ႇမႂ်ႇ ၵူၺ်းၵႃႈ မၼ်းပဵၼ်ဝၢၼ်ႈလႄႈၶႃႈ မၼ်းၵူၺ်းပဵၼ် သွင်သၢမ်ႁိူၼ်းလႂ် သွင်ႁိူၼ်းလႂ် ယူႇၸွမ်းၵၼ် ပဵၼ်ႁိမ်းၸွမ်းၵူတ်ႉတၢင်းႁေၶၢႆၵိၼ်ၸိူင်ႉၼၼ်။ မိူဝ်ႈဝႃးၼႆႉ ထုၵ်ႇၺႃးသိုၵ်းလွႆၶဝ်လိုပ်ႈၼႆၶႃႈၼႃႇ လိုပ်ႈသမ်ႉလိုပ်ႈၵႂႃႇတၢင်းလႂ်လႃႇ လိုပ်ႈမိူဝ်းတၢင်းမိူင်းငေႃႉၼႆၶႃႈ ဢမ်ႇပၼ်မႃးတၢင်းဝဵင်းၵျွၵ်ႉမႄးဝႃႈၼႆၶႃႈၼေႃႈ။ မၢင်ၵေႃႉၸႃႉမီးလူတ်ႉၶိူင်ႈၵေႃႈ ၶီႇလူတ်ႉၶိူင်ႈမိူဝ်း၊ မၢင်ၵေႃႉဢမ်ႇမီးလူတ်ႉသင်ၼႆၵေႃႈ လႆႈပႆတၢင်းမိူဝ်းယွၵ်းယွၵ်းၶႃႈ။ မိူဝ်ႈၶမ်ႈဝႃးႁူဝ်ၶမ်ႈၼႆႉၵေႃႈ မိူဝ်းၽႅဝ်ဝႆႉတီႈဝၢၼ်ႈပိုၼ်ႉၼႆၶႃႈၼႃႇ ဢၼ်မီးၼႂ်းၸႄႈဝဵင်းမိူင်းငေႃႉၶႃႈၼေႃႈ။ မီးၼႂ်းဝဵင်းမိူင်းငေႃႉ ဝၢၼ်ႈပိုၼ်ႉ ႁူဝ်ၼပ်ႉၵူၼ်းၶဝ်တႄႉၵေႃႈ တေမီးႁူမ်ႈၵၼ်တင်းမူတ်း တေမီးယူႇ 30 ပၢႆ ၸိူဝ်းၼႆႉၶႃႈၼႃႇ။ ယၢမ်းတေႃႈလဵဝ်တႄႉၵေႃႈ ၽၢႆႇ SSPP ပႃႇတီႇမႂ်ႇသုင်ၸိုင်ႈတႆးၶဝ် ၸွႆႈထႅမ်တူၺ်းထိုင်ဝႆႉ ယွၼ်ႉပိူဝ်ႈဝႃႈ ဢမ်ႇတၼ်းလႆႈသင်မိူဝ်းသေမဵဝ်း ဝႃႈၼႆၶႃႈ။ ၽႃႈႁူမ်ႇ ၶူဝ်းၼွၼ်း သင်သင် ၸိူဝ်းၼႆႉ ဢမ်ႇတၼ်းလႆႈဢဝ်သင် ဢဵၼ်ၵႂႃႇဢဝ်ၶိုၼ်းၼႆၵေႃႈ သိုၵ်းလွႆၼႆႉ တိုၼ်းဢမ်ႇပၼ်ဢွၵ်ႇ ယွၼ်ႉၵေႃႈ ၶူဝ်းၶွင်ၶဝ် မၢင်ၸိူဝ်းမၢင်လွင်ႈၼႆၵေႃႈ သိုၵ်းလွႆပေႃးလႆႈဢဝ်ၵႂႃႇၸႂ်ႉတိုဝ်းယဝ်ႉ ဢမ်ႇၵိုတ်းလိူဝ်သင်ယဝ်ႉ ဝႃႈၼႆၶႃႈ။ ၼႆႉၵေႃႈပဵၼ်ပၵ်းတၢင်းယၢမ်ႈၽိုတ်ႇ ပီႈၼွင်ႉၵူၼ်းမိူင်း ဢၼ်လႆႈမႃးသူင်ႇမႃးပၼ်ၶႃႈ ႁႂ်ႈဢွၵ်ႇပၼ်ၶၢဝ်ႇဢိတ်းၼိုင်ႈၼႆၶႃႈ ဝႃႈၼႃႇ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇတၢင်ႇမိူင်းၶႃႈၼေႃႈ။ တေမီးထႅင်ႈၶၢဝ်ႇၶႃႈ လႆႈယွၼ်းယိပ်းဢဝ်ၶၢဝ်ႇၽူႈတွႆႇႁွၵ်ႈမႃးလူဢိတ်းၼိုင်ႈၶႃႈ။ သိုၵ်းမၢၼ်ႈပွႆႇမၢပ်ႇထပ်းၵၼ်တီႈၵူၼ်းမိူင်းၼမ်ႉတူႈ 200 ပၢႆ လႆႈငိူင်ႉဝႄႈ ဢမ်ႇမီးလွင်ႈႁူမ်ႇလူမ်ႈ။ ဝၢႆးလင်သိုၵ်းမၢၼ်ႈယိုတ်းၵုမ်းလႆႈၶိုၼ်း ၸႄႈဝဵင်းၵျွၵ်ႉမႄး တီႈသိုၵ်းတဢၢင်းယဝ်ႉ ဢမ်ႇႁိုင် သိုၵ်းမၢၼ်ႈၵိုင်ႉၵၢင်ႉၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းၵၢင်ဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈငိူင်ႉပၢႆႈ ဝႃႈၼႆ။ တႄႇဝၼ်းထီႉ 7 လိူၼ်ထူၼ်ႈ 10 ပီ 2025 ၼႆႉမႃး ၵူၼ်းမိူင်းဝဵင်းၼမ်ႉတူႈ 200 ပၢႆ မႆႈၸႂ်လွင်ႈႁူမ်ႇလူမ်ႈ ဢွၼ်ၵၼ်ငိူင်ႉပၢႆႈ ၵူဝ်သိုၵ်းမၢၼ်ႈမႃးပွႆႇမၢၵ်ႇထႅင်ႈ။ ယွၼ်ႉပိူဝ်ႈၼႂ်းၶၢဝ်းတၢင်းဝူင်ႈလဵဝ် သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသၢမ်ပွၵ်ႈ ႁဵတ်းႁႂ်ႈမီးၵူၼ်းမိူင်းလူႉတၢႆႁိူၼ်းယေး လူႉၵွႆလူႉသုမ်းတင်းၼမ် ဝႃႈၼႆၶႃႈ။ ယဝ်ႉၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်းထႅင်ႈ ငႃးသိုၵ်းမၢၼ်ႈၼႆၶႃႈၼႃႇ ၽႅဝ်ဝႆႉတီႈ ဢၼ်တိုၵ်းၽဵဝ်ႈ TNLA တဢၢင်းၶဝ်ၼႆႉ ႁွတ်ႈဝႆႉတီႈဝၢၼ်ႈလွႆၶေႃ သိမ်းလႆႈတပ်ႉပၢင်သဝ်း TNLA ဢၼ်မီးႁိမ်းဝၢၼ်ႈလွႆၶေႃၼၼ်ႉ လၢႆဢွင်ႈတီႈ ဝႃႈၼႆၶႃႈ။ ယိၼ်းၸူမ်းထိုင် ၽူႈတႅမ်ႈၶၢဝ်ႇၶိူဝ်းလိူၼ်ၼႆၶႃႈၼေႃႈ။ ၼႆႉၵေႃႈ ၶႃႈလႆႈႁၼ်ၼႂ်း Tai Youth Post SNLD ႁေၵေႃႈ ဢဝ်မႃးဢၢၼ်ႇ။ ၵူၺ်းၵႃႈ ငဝ်ႈတိုၼ်းမၼ်းတႄႉၵေႃႈ လုၵ်ႉတီႈသိုဝ်ႇၶၢဝ်ႇငဝ်းလႅင်းမုၼ်းမႂ်ႇ တႅမ်ႈဝႆႉၶႃႈၼႄႇ။ ၶႃႈ ယွၼ်ႉၼၼ်ၵႃႈ ငႃးတပ်ႉသိုၵ်းမၢၼ်ႈ ဢၼ်လုၵ်ႉၵျွၵ်ႉမႄး မုင်ႈၼႃႈတိုၵ်းၽဵဝ်ႈ TNLA ဝဵင်းသီႇပေႃႉၼႆႉ ႁွတ်ႈၽႅဝ်ၸိူဝ်းႁွင်ႈႁႅင်ႈ ၽူးၶႃးလွႆၶေႃၼၼ်ႉ သိမ်းလႆႈတပ်ႉပၢင်သဝ်းသိုၵ်းပလွင် TNLA ဢၼ်မီးႁိမ်းဝၢၼ်ႈလွႆၶေႃၼၼ်ႉ သီႇတီႈ ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႇၶၢဝ်ႇသိုၵ်းမၢၼ်ႈ တႅမ်ႈတၢင်ႇပိုၼ်ၽႄႈပႃး တၢင်းၶႅပ်းႁၢင်ႈၼိူဝ် Telegram ၼၼ်ႉဝႃႈ မိူဝ်ႈၼႂ်းဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼၼ်ႉ ငႃးသိုၵ်းမၢၼ်ႈၶဝ် သိမ်းလႆႈတပ်ႉမတေႃႇ ဢွင်ႇပေႉသိုၵ်း တိုၵ်းသိမ်းလႆႈတပ်ႉပၢင်သဝ်း သိုၵ်းပလွင် TNLA ဢၼ်ပၵ်းသဝ်းၸိူဝ်းႁိမ်းႁွမ်းဝၢၼ်ႈၼႃးၶေႃ ဢၼ်မီးၽၢႆႇၸၢၼ်းဝၢၼ်ႈလွႆၶေႃ ဝၢၼ်ႈလွႆၶေႃ ဢၼ်မီးၽၢႆႇၸၢၼ်းဝၢၼ်ႈလွႆၶေႃ မွၵ်ႈ 800 မီႇတႃႇ သၢမ်ဢွင်ႈတီႈလႄႈ ႁူမ်ႈပႃးတင်းတပ်ႉတီႈလွႆၵွင်းမူးသၢႆးငိုၼ်းၼၼ်ႉ ထႅင်ႈတီႈၼိုင်ႈ ဝႃႈၼႆ။ ၼႂ်းပၢင်တိုၵ်းၼၼ်ႉ ၽၢႆႇ TNLA တၢႆၼိုင်ႈၵေႃႉ သိမ်းလႆႈမၢၵ်ႇမႅင်း လၢႆသႅၼ်းတႃႇ 32 လုၵ်ႈ လုၵ်ႈပႅပ်ႉ ၸဵတ်းလုၵ်ႈၼႆၶႃႈၼႃႇ လုၵ်ႈထႅၼ်ႈ 53 လုၵ်ႈ သုမ်ႉသၢမ်ဢၼ်သေ တိုၵ်ႉသိုပ်ႇမုင်ႈၼႃႈ ၶိုၼ်ႈသိမ်းဢဝ်ဝဵင်းသီႇပေႃႉ။ ငႃးသိုၵ်းမၢၼ်ႈ ဢၼ်မုင်ႈၼႃႈၶဝ်ႈသိမ်းဢဝ်ဝဵင်းသီႇပေႃႉၼႆႉ လုၵ်ႉတၢင်းၵျွၵ်ႉမႄး ၶိုၼ်ႈၸူးတၢင်းၼိုင်ႈ၊ လုၵ်ႉတၢင်းၼမ်ႉလၼ်ႈသေ ၶိုၼ်ႈၸူးတၢင်းၼိုင်ႈ၊ လုၵ်ႉတၢင်းဝဵင်းလႃႈသဵဝ်ႈႁေ ၶဝ်ႈမႃးတၢင်းၼိုင်ႈ ဝႃႈၼႆၶႃႈ။ မီးသၢမ်သၢႆၶႃႈၼႃႇ တႃႇတေသိမ်းဢဝ်ဝဵင်းသီႇပေႃႉၶႃႈ။ ယဝ်ႉၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်းထႅင်ႈၶၢဝ်ႇတႆးလႅင်ၶႃႈၼေႃႈ။ တႅမ်ႈဝႆႉဝႃႈ ၼႂ်းၸႄႈဝဵင်းၽႃၵၢၼ်ႉ ယၢမ်းတေႃႈလဵဝ် ၽၢႆႇ KIA ၶဝ် သိုၵ်းၶၢင်ၶဝ် တီႉၺွပ်းဢဝ်ၵူၼ်းၼႂ်းဝဵင်းၽႃၵၢၼ်ႉ တဵၵ်းၺွပ်းၵႂႃႇႁဵတ်းသိုၵ်း ဝႃႈၼႆၶႃႈ။ ၶႂ်ႈဝႃႈၵူႈဝၼ်းၼႆၶႃႈၼေႃႈ ဢဝ်လူတ်ႉၵႃးသၢမ်သီႇလမ်းႁေၵေႃႈ လႄႇႁႃ တေလႆႈဝႃႈ ဢထမ်ႇမၼၼ်ႉၶႃႈၼႃႇ တဵၵ်းတဵင်ၵၢင်ၸႂ်ၵူၼ်းမိူင်းၵေႃႈ ႁွင်ႉဝႃႈႁဵတ်းသိုၵ်း ဢမ်ႇဝႃႈပဵၼ်ၼႂ်းဝၢၼ်ႈသိူၵ်ႈမူ ဝၢၼ်ႈမေႃႇသၼ်ႇ ၼႂ်းၶၢဝ်းတၢင်းဢွၵ်ႇဝႃႇလူင်ၼႆႉၼႆၶႃႈ ၸၼ်ဢဝ်ၵူၼ်းဝၢၼ်ႈၵူၼ်းမိူင်း တေႃႇထိုင်ၼႂ်းၵျွင်းမုၼ်ၸဝ်ႈၸိူဝ်းၼႆႉၵေႃႈမီး ဝႃႈၼႆၶႃႈၼႃႇ။ ဢမ်ႇဝႃႈၵၢင်ဝၼ်းၵၢင်ၶိုၼ်းၼႆၶႃႈၼေႃႈ ပႃးတင်းလူတ်ႉၵႃးၵၼ်းၼိုင်ႈ လမ်းၼိုင်ႈသေၵေႃႈ လႄႇတဝ်ႁႃ သွၵ်ႈတဝ်ၼႂ်းဝဵင်းၽႃၵၢၼ်ႉႁေ ၺွပ်းၵႂႃႇ ဝႃႈၼႆၶႃႈၼႃႇ။ ဢမ်ႇဝႃႈယိင်း ဢမ်ႇဝႃႈၸၢႆးၼႆၶႃႈ ၺွပ်းၵႂႃႇသဵင်ႈသဵင်ႈ ဝႃႈၼႆၶႃႈၼေႃႈ။ ၼႂ်းလိူၼ်သႅပ်ႇထႅမ်ႇပႃႇပူၼ်ႉမႃး ဝူင်ႈၵမ်းလိုၼ်းသုတ်းၼၼ်ႉၵူၺ်း ၽၢႆႇ KIA လႄႈ PDF ၶဝ် ႁွင်ႉၵႂႃႇၵူၼ်းၼႆႉ မီးယူႇမွၵ်ႈ 150 ၵေႃႉယဝ်ႉ ဝႃႈၼႆၶႃႈ။ ဢၼ်ၶဝ်လႄႇႁႃႁွင်ႉၵႂႃႇၸိူဝ်းၼႆႉၵေႃႈ ဢမ်ႇဝႃႈပဵၼ်ဝၢၼ်ႈႁွင်ႈပႃး တႃႈမၢၵ်ႇၶၢမ် သိူၵ်ႈမူ ၼမ်ႉမေႃႇ သပေႃႉ မေႃႇသၼ်ႇ ယဝ်ႉၵေႃႈ ပႃးၼႂ်းဝၢၼ်ႈ ဢၼ်မီးႁိမ်းၼွင်မႄႈမၢႆလူင် ၼွင်လူင်ၸႄႈၶမ်း ၸိူဝ်းၼႆႉၵေႃႈပႃး ဝႃႈၼႆၶႃႈၼႃႇ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇတႆးလႅင်ၶဝ်ၶႃႈၼေႃႈ သျၢၼ်းၼီႇဢတၢၼ်ႇၶႃႈၼႃႇ သဵင်ၶၢဝ်ႇတႆးလႅင်ၼၼ်ႉၶႃႈၼႃႇၼေႃႈ ဢွၵ်ႇမႃးဝႃႈၼင်ႇၼႆ။ တေႃႈတႃႇဝႃႈ မၼ်း မိူဝ်ႈၼႆႉတႄႉၵေႃႈ ၶၢဝ်ႇၶႃႈ တေမီးမွၵ်ႈၼႆႉဝႆႉၶႃႈၼႃႇ။ ပီႈၼွင်ႉၶဝ် ဝဵင်းၵျွၵ်ႉမႄးၼႆႉၵေႃႈ ၶဝ်ႈမိူဝ်းထွမ်ႇၼႂ်းၵရုပ်ႉၶႃႈၼၼ်ႉၶႃႈလႆႈၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈပွၵ်ႈမိူဝ်းဝဵင်းၵျွၵ်ႉမႄး မၼ်းတေမီးၸဝ်ႈလူတ်ႉၸဝ်ႈၵႃးၶဝ် ဢဝ်ၵူႈသူင်ႇမိူဝ်းသူင်ႇပၼ်လၢႆလၢႆၼၼ်ႉၶႃႈၼေႃႈ။ ယိၼ်းၸူမ်း ၵူႈၵေႃႉ ယႂ်ႇယႂ်ႇၼမ်ၼမ်ၶႃႈ။ ယွၼ်းသူးပၼ်ပႃးပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။